သေႃးတႃႇပၼ်ႇပုၵ်ႉၵူဝ်ႇ ပဵၼ်ၵူၼ်းၸိူင်ႉႁိုဝ်။ လၢႆးတီႈသွင် ၸဝ်ႈႁဝ်းၶဝ်ဢိူၺ်း၊ ဢရိယႃႇသႃႇဝၵ တီႈၼႂ်းသႃႇသၼႃႇၼႆႉ ပဵၼ်ၽူႈမီးထမ်းတြႃးသီႇယိူင်ႈၼႆႉ တဵမ်ထူၼ်ႈလႄႈ ၸင်ႇပဵၼ်သေႃးတႃႇပၼ်ႇယဝ်ႉ၊ ပဵၼ်ၽူႈဢမ်ႇတူၵ်းတႅမ်ႇလႆႈယဝ်ႉ၊ ပဵၼ်ၽူႈမၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ၊ တၵ်းတေႁုပ်ႈလႆႈထမ်းတြႃးပႃႈၼိူဝ်ၵူၺ်း ဢၼ်ဝႃႈၼၼ်ႉယဝ်ႉ။ ထမ်းတြႃးသီႇယိူင်ႈဢၼ်ဝႃႈၼၼ်ႉ ပဵၼ်ၸိူင်ႉလႂ်လႃႇၼႆ ၼိုင်ႈ ၸဝ်ႈႁဝ်းၶဝ်ဢိူၺ်း၊ ဢရိယႃႇသႃႇဝၵ တီႈၼႂ်းသႃႇသၼႃႇၼႆႉ ပဵၼ်ၽူႈမီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ယၢင်ႈလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ ဝႃႈ ၵွပ်ႈလွင်ႈတၢင်းၼင်ႇၼႆလႄႈ ၽြႃးပဵၼ်ၸဝ်ႈၼၼ်ႉ ပဵၼ်ၽူႈႁၢင်ႇၵႆၵိလေႇသႃႇ၊ ပဵၼ်သမ်ႇမႃႇသမ်ႇပုတ်ႉထ ၽူႈႁူႉၸႅင်ႈထမ်းတြႃး ဢဝ်ႁင်းၵူၺ်း၊ ပဵၼ်ၽူႈမီးတၢင်းႁူႉလႄႈ တၢင်းတိုဝ်းၵမ်တဵမ်ထူၼ်ႈ၊ ပဵၼ်ၽူႈယေႃးၶိင်းၵႂႃႇလီငၢမ်းယဝ်ႉ၊ ပဵၼ်ၽူႈႁူႉၸႅင်ႈလေႃးၵ၊ ပဵၼ်ၽူႈမေႃၽိုၵ်းပိုၵ်ႉသင်ႇသွၼ်ၵူၼ်း ဢၼ်ၵိုင်ႇၽိုၵ်းပိုၵ်ႉသင်ႇသွၼ်လႆႈ ဢမ်ႇမီးၽႂ်လႂ်တႅၵ်ႈၼိူင်းပဵင်းမိူၼ်လႆႈ၊ ပဵၼ်သြႃႇသွၼ်ၽီသၢင်လႄႈၵူၼ်းတင်းလၢႆ၊ ပဵၼ်ၽူႈႁူႉတိုၼ်ႇ ၽူႈၸိုၼ်ႈၸၢင်ႇၸွမ်းထမ်းတြႃး၊ ပဵၼ်ၽူႈလူင်ႉလႅၼ်ႇၵတ်ႉၶႅၼ်ႇၽၢႆႇပိင်ႇၺၢတ်ႈလႄႈ ၸႅၵ်ႇၽႄထမ်းတြႃးသေ သင်ႇသွၼ်ဝေႇၼေယသတ်ႉတဝႃႇၼင်ႇၼႆ။ သွင် ၸဝ်ႈႁဝ်းၶဝ်ဢိူၺ်း၊ ဢရိယႃႇသႃႇဝၵ တီႈၼႂ်းသႃႇသၼႃႇၼႆႉ ပဵၼ်ၽူႈမီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ယၢင်ႈလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းထမ်းတြႃးၽြႃးပဵၼ်ၸဝ်ႈၼၼ်ႉဝႃႈ ထမ်းတြႃးၼၼ်ႉ ပဵၼ်ထမ်းတြႃးဢၼ်ၽြႃးပဵၼ်ၸဝ်ႈႁေႃးဝႆႉလီငၢမ်းယဝ်ႉ၊ ပဵၼ်ထမ်းတြႃးဢၼ်ၽူႈထွမ်ႇငိၼ်းလဵပ်ႈႁဵၼ်းလႄႈ တိုဝ်းၵမ်ႁဵတ်းၸွမ်းၶဝ် ႁူႉထၢင်ႇၸႅင်ႈဢဝ်လႆႈႁင်းၵူၺ်းၽႂ်မၼ်း၊ ပဵၼ်ထမ်းတြႃးဢၼ်တိုဝ်းၵမ်ႁဵတ်းၸွမ်းလႆႈလႄႈ ပၼ်ၼမ်ႉတွၼ်းၽွၼ်းလီတေႃႇၵေႃႉဢၼ်တိုဝ်းၵမ်ႁဵတ်းၸွမ်းၶဝ် ဢမ်ႇလိူၵ်ႈမိုဝ်ႉလိူၵ်ႈယၢမ်း၊ ပဵၼ်ထမ်းတြႃးဢၼ်ၵိုင်ႇလၢတ်ႈၼႄ ၸိူဝ်းပိူၼ်ႈဝႃႈ သူဢွၼ်ၵၼ်မႃးတိုဝ်းၵမ်ႁဵတ်းၸွမ်းတူၺ်းလႄႈ၊ ပဵၼ်ထမ်းတြႃးဢၼ်ၵိုင်ႇလီၼွမ်းသႂ်ႇတူဝ်သႂ်ႇၸႂ်၊ ပဵၼ်ထမ်းတြႃးဢၼ်ၽူႈႁူႉလႆႈၶဝ် ၸၢင်ႈႁူႉလႆႈဢဝ်ႁင်းၵူၺ်းၽႂ်မၼ်းၼင်ႇၼႆ။ သၢမ် ၸဝ်ႈႁဝ်းၶဝ်ဢိူၺ်း၊ ဢရိယႃႇသႃႇဝၵ တီႈၼႂ်းသႃႇသၼႃႇၼႆႉ ပဵၼ်ၽူႈမီးၸႂ်သတ်ႉထႃႇ ယုမ်ႇယမ်တဵမ်ထူၼ်ႈ ယၢင်ႈလူင်းမၼ်ႈၵိုမ်း ဢမ်ႇသၼ်ႇဢမ်ႇၶွၼ်း တီႈၼႂ်းသင်ႇၶႃႇၽြႃးပဵၼ်ၸဝ်ႈဝႃႈ သႃႇဝၵသင်ႇၶႃႇၽြႃးပဵၼ်ၸဝ်ႈၼၼ်ႉ ပဵၼ်ၽူႈၵျၢင်ႉၵမ်လီငၢမ်းယဝ်ႉ၊ ပဵၼ်ၽူႈၵျၢင်ႉၵမ်သိုဝ်ႈလီငၢမ်းယဝ်ႉ၊ ပဵၼ်ၽူႈၵျၢင်ႉၵမ်ထုၵ်ႇမႅၼ်ႈၸွမ်းထမ်းတြႃး တႃႇဢွၵ်ႇပူၼ်ႉတုၵ်ႉၶယဝ်ႉ၊ ပဵၼ်ၽူႈၵျၢင်ႉၵမ်ၵိုင်ႇလီငၢမ်းယဝ်ႉ။ သႃႇဝၵၽြႃးပဵၼ်ၸဝ်ႈၸိူင်ႉၼင်ႇဝႃႈၼႆႉ ပဵၼ်ပုၵ်ႉၵူဝ်ႇပႅတ်ႇၸဝ်ႈ ဢၼ်ၼပ်ႉႁဵတ်းပဵၼ်ၵူႈလႆႈသီႇၵူႈၼင်ႇၼႆ။ သႃႇဝၵသင်ႇၶၽြႃးပဵၼ်ၸဝ်ႈၼၼ်ႉ ပဵၼ်ၸဝ်ႈဢၼ်ၵိုင်ႇထုၵ်ႇႁပ်ႉၶူဝ်းတွၼ်ႈ ဢၼ်ဢဝ်မႃးၸဵမ်တီႈၵႆ၊ ပဵၼ်ၸဝ်ႈဢၼ်ၵိုင်ႇထုၵ်ႇႁပ်ႉၶူဝ်းတွၼ်ႈ ဢၼ်ႁၢင်ႈႁႅၼ်းဝႆႉတၢမ်းၶႅၵ်ႇ၊ ပဵၼ်ၸဝ်ႈဢၼ်ၵိုင်ႇထုၵ်ႇႁပ်ႉၶိူင်ႈလူႇၶူဝ်းတၢၼ်း ဢၼ်ယိူင်းတႃႇလႆႈၽွၼ်းလီမၼ်း၊ ပဵၼ်ၸဝ်ႈဢၼ်ၵိုင်ႇထုၵ်ႇၵူၼ်းတင်းၼမ်တင်းလၢႆၶဝ်ၼွမ်းဝႆႈသႃ၊ ပဵၼ်ၸဝ်ႈဢၼ်ပဵၼ်တိုၵ်ႉလွၵ်းၼႃးၵုသူဝ်ႇၶွင်လူၵ်ႈလေႃးၵတင်းသဵင်ႈ ဢၼ်ဢမ်ႇမီးတိုၵ်ႉလွၵ်းၼႃးလႂ် ၶိုၵ်ႉၶႅမ်ႉတွၼ်းလိူဝ်ၼႆႉၼင်ႇၼႆ။ သီႇ ၸဝ်ႈႁဝ်းၶဝ်ဢိူၺ်း၊ ဢရိယႃႇသႃႇဝၵ တီႈၼႂ်းသႃႇသၼႃႇၼႆႉ ပဵၼ်ၽူႈမီးသိၼ်တဵမ်ထူၼ်ႈ ၸၼ်ႉသႅၼ်းဢၼ်ဢရိယႃႇၶဝ်ၸဝ်ႈႁၢၼ်ႉၸႂ်ၸွမ်း၊ ဢမ်ႇၶၢတ်ႇ ဢမ်ႇပွင်ႇ ဢမ်ႇလၢင်ႇ ဢမ်ႇလႆႈ၊ ပဵၼ်သိၼ်ဢၼ်လွတ်ႈၵၢင်းယၢၼ်တၼ်ႇႁႃႇ၊ ပဵၼ်သိၼ်ဢၼ်ၸဝ်ႈၽူႈႁူႉၶဝ်ယွင်ႈယေႃး၊ ပဵၼ်သိၼ်ဢၼ်ဢမ်ႇလႆႈၶၢမ်ႇတၢင်းတိတ်ႉထိလုပ်ႇၵမ်ႇ၊ ဢမ်ႇၼပ်ႉသွၼ်ႇၽိတ်းၽူၼ်လႄႈ ပဵၼ်သိၼ်ယိူင်းၸူး သမႃႇထိၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း၊ ဢရိယႃႇသႃႇဝၵ တီႈၼႂ်းသႃႇသၼႃႇၼႆႉ ပဵၼ်ၽူႈမီးထမ်းတြႃးသီႇယိူင်ႈၼႆႉတဵမ်ထူၼ်ႈလႄႈ ၸင်ႇပဵၼ်သေႃးတႃႇပၼ်ႇယဝ်ႉ၊ ဢမ်ႇတူၵ်းတႅမ်ႇလႆႈယဝ်ႉ၊ ပဵၼ်ၽူႈမၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ၊ တၵ်းတေႁုပ်ႈလႆႈထမ်းတြႃးပႃႈၼိူဝ်ၵူၺ်း ၼၼ်ႉယဝ်ႉ။